မႃးထိုင်ၼႃႈပၢၵ်ႇထမ်ႈယဝ်ႉၶႃႈၼေႃႈ။ တႃႇတေၶဝ်ႈၵႂႃႇတၢင်းၼႂ်းၼၼ်ႉ တူႇလႄႈႁၢင်ႈႁႅၼ်းႁၢင်ႈဝႃႈၼႆ။ ၾႆးထၢတ်ႈၼၼ်ႉၶႃႈၼႃႇ။ ၾႆးထၢတ်ႈ ၾႆးထၢတ်ႈၶႃႈ။ မီးၾႆးထၢတ်ႈၵေႃႈ ၽူင်းၵေႃႈလႆႈၶႃႈ။ ၽူင်းတႄႉၵေႃႈ ႁၼ်ႁူဝ်မီးတိၼ်ၵူၺ်းဝႃႈ ပေႃးၶဝ်ႈထိုင်တၢင်းၼႂ်းၼႆႉ ၶဝ်ဝႃႈၼႃႇ။ တၢင်းၽႃႉဢေႃႈၶႃႈ။ ၽႃႉ။ ၼႃႇၶႃႈ။ မၼ်းမီးသင်ၵေႃႈ တေလႆႈဢဝ်ၵဵပ်းၸဵတ်းတူဝ်ၵၼ်။ ဢဝ်ၶဝ်ႈၸွမ်းၵၼ်ၶႃႈ ပီႈၼွင်ႉ။ ဢဝ်လူး လပ်းၶိင်ၽိတ်း။ မီးတၵ်းၵႂႃႇလႄႈ မီးဢႃႈ။ ၼႆႉၶႃႈၼေႃႈ။ ဢလူၺ်း ၼႆႉပႆႇလိုၵ်ႉႁဵတ်းၵၼ်ၼႆႉ တိုၵ်ႉၶႃႈၵူၺ်း။ ဢူဝ်းႁူဝ်း ဢူဝ်းႁူဝ်း မႃးႁဵတ်းၼႃႇၼႆႉ ႁဵတ်းၽႃႈလူင်းၶူဝ်းၶွင်လီဢႃႈ။ ဢလူဝ်း ဢေႃႈ မီးၶမ်းဢိတ်းၶႃႈၼေႃႈ။ ပီႈၼွင်ႉ တေလႆႈႁၼ်ၶမ်း ၶမ်းတေႃႇႁၼ်ၶႃႈ ၶမ်း ၼႆႉၶႃႈၼေႃႈ ထမ်ႈငိုၼ်းထမ်ႈၶမ်းၼႆႉၶႃႈ။ တေၶမ်းၼႆႉၶႃႈၼႃႇ။ ၼၼ်ႉၼႃႇ။ ၶမ်းလၢႆလၢႆၶႃႈၼေႃႈ ပီႈၼွင်ႉ။ ၶမ်း ၶမ်းၶႃႈ ၶမ်းငိုၼ်းၶမ်းၼႆႉ မၢၼ်ႇတႄႉၶႃႈၼေႃႈ ဢမ်ႇၸႂ်ႈၶႃႈ ဢမ်ႇလႅၼ်ၶႃႈၼႃႇ ၼႆႉၶႃႈ ၼႆႉၶႃႈ။ ပဵၼ်ၶမ်းလၢႆလၢႆၶႃႈ။ ဢူဝ်း ၼႆႉၶႃႈ ၼႆႉတေပဵၼ်ဝုပ်ႉတၢင်းၼိူဝ်ၶႃႈၼေႃႈ။ ၼႆႉတႄႉၵေႃႈ တေပႆတၢင်းၶိုၼ်ႈၶႃႈၼႃႇ။ ၼႆႉၶႃႈ ၼႆႉတေပႆတၢင်းၶိုၼ်ႈၶႃႈၼေႃႈ။ ၵမ်းလႃႈ ထႅင်ႈၼႆႉ ပဵၼ်ၸႂ်ၶမ်းတႄႉၼႃႇဝႃႈ။ ၵမ်း ထိုင်တၢင်းၼႂ်းဢွင်ႇၶိုၼ်ႈၼႆႉ ပီႈၼွင်ႉၶႃႈၼေႃႈ။ ၵေႃႈလႆႈၵေႃႈပဵၼ် ထၢပ်ႈၼိုင်ႈၼႆႉလႄႈ ပဵၼ်ၶမ်းၶႃႈၼေႃႈ။ ၼႆႉ မိူၼ်ၼင်ႇႁၼ်ၶႃႈ တိုၼ်းဝႃႈဢမ်ႇလႅၼ်ၶႃႈ သၽႃႇဝၸႅတ်ႈၸႅတ်ႈ မိူင်းၸရၢၼ်းၶႃႈၼႃႇ။ ၼႆႉၶႃႈ။